ၶၢဝ်ႇဢၼ်လိုဝ်းလင်ၼႂ်းသူဝ်ႇသျႄႇမီႇတီႇယႃႇ ၼႂ်းဢွၼ်ႇလၢႆး ယၢမ်းၽွင်းမိူဝ်ႈလဵဝ်ၼႆႉ လႆႈဝႃႈလိုဝ်းလင်တႄႉတႄႉဝႃႈဝႃႈၶႃႈၼေႃႈ။ ပိူင်ပဵၼ်ဢၼ်ပဵၼ်ၵႂႃႇၼႂ်းမိူင်းၵမ်ႇပူးၶျႃးၼႆႉ လႄႈယူႇတီႈၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၼႂ်းမိူင်းၵမ်ႇပူးၶျႃး လႄႈ သိုဝ်ႇၶၢဝ်ႇၼႂ်းမိူင်းၵမ်ႇပူးၶျႃးၶဝ်သမ်ႉ ဢွၵ်ႇမႃးသပ်းလႅင်းပွင်ႇလၢတ်ႈၸိူင်ႉႁိုဝ်လၢႆလၢႆၼႆ ဝၼ်းမိူဝ်ႈၼႆႉ ႁဝ်းၶႃႈမႃးထွမ်ႇငိၼ်းလဝ်ႈလၢတ်ႈၵႂႃႇၸွမ်းၵၼ်ၶႃႈၼေႃႈ။ ၶၢဝ်ႇၶူဝ်းၼႆႉၵေႃႈ လႆႈဝႃႈလိုဝ်းလင်တႄႉတႄႉဝႃႈဝႃႈၶႃႈၼေႃႈ။ ဢမ်ႇဝႃႈၼႂ်းမိူင်းမၢၼ်ႈ မိူင်းထႆး မိူင်းၶႄႇ လႄႈၼႂ်းမိူင်းၵမ်ႇပူးၶျႃး လႄႈၼႂ်းမိူင်းဝႅတ်ႉၼၢမ်း လႄႈႁဵတ်းႁႂ်ႈၵူၼ်းၼႂ်းမိူင်းဝႅတ်ႉၼၢမ်းၶဝ် ပဵၼ်ဢၼ်ၸဵပ်းဢူၵ်းၸဵပ်းၸႂ်တႄႉတႄႉဝႃႈဝႃႈၼႆၶႃႈၼေႃႈ။ ဝၢႆးသေၶၢဝ်ႇၶူဝ်းၼႆႉလုတ်ႈဢွၵ်ႇ ႁၼ်ဢွၵ်ႇဝီႇတီႇဢူဝ်ႇၶူဝ်းၼႆႉယဝ်ႉၵေႃႈ လႄႈၵွၼ်ႇၶႃႈႁဝ်းပႆႇလဝ်ႈလၢတ်ႈၵၼ်ၶႃႈၼေႃႈ မၢင်ပီႈပီႈၼွင်ႉၼွင်ႉတႄႉၵေႃႈ လႆႈသေၶဝ်မၢင်ၸိူဝ်းၵေႃႈ တေႁူႉ တေႁၼ် တေငိၼ်း လွင်ႈတၢင်းမၼ်းလႄႈ ပေႃးဝႃႈဢမ်ႇၶႂ်ႈငိၼ်း ဢမ်ႇၶႂ်ႈထွမ်ႇၼႆၵေႃႈ ၽၢၼ်ႇပူၼ်ႉၵႂႃႇလႆႈၶႃႈၼေႃႈ။ လႄႈဢၼ်ၼႆႉၵေႃႈ ႁဝ်းၶႃႈမႃးဢုပ်ႇၵၼ် ၸိူဝ်းၸႃႉဢၼ်ပီႈပီႈၼွင်ႉၼွင်ႉတႄႉၵေႃႈ လႆႈသေၶဝ် ၸိူဝ်းၸႃႉဢၼ်ပႆႇႁူႉ ဢၼ်ပႆႇငိၼ်း ၼၼ်ႉၵူၺ်းၶႃႈၼေႃႈ။ သင်ဝႃႈပီႈပီႈၼွင်ႉၼွင်ႉတႄႉၵေႃႈ လႆႈသေၶဝ် ၸိူဝ်းငိၼ်းၸိူဝ်းႁူႉယဝ်ႉၼၼ်ႉၵေႃႈ ပေႃးၶႂ်ႈထွမ်ႇထႅင်ႈၼႆၵေႃႈ ထွမ်ႇထႅင်ႈၵေႃႈလႆႈယူႇၶႃႈၼေႃႈ။ တေမီးမၢင်ၵေႃႉမၢင်ႁၢင်ႈၶႃႈၼေႃႈ ပေႃးဝႃႈ ႁဝ်းၵေႃႈလႆႈငိၼ်းၼေႃႈ ၶၢဝ်ႇၸိူဝ်းမိူဝ်ႈလႂ်မိူဝ်ႈၵွၼ်ႇ ပေႃးပူၼ်ႉမႃးလၢႆဝၼ်းၼႃႇ တိုၵ်ႉမႃးလၢတ်ႈဢေႃႈၼႆ တေမီးၵူၼ်းၸိူဝ်းၼၼ်ႉ ၵမ်ႈပႃႈၼမ်ၶႃႈၼေႃႈ။ မၢင်ၵေႃႉမၢင်ၵေႃႉ ၵမ်ႈပႃႈၼမ်တႄႉၵေႃႈ ဢမ်ႇၸႂ်ႈၼေႃႈ။ ပေႃးဢမ်ႇၶႂ်ႈထွမ်ႇ ဢမ်ႇၶႂ်ႈငိၼ်းၼႆၵေႃႈ ဢမ်ႇတၢပ်ႈလူဝ်ႇလႆႈၶွမ်းမႅၼ်ႉမဵဝ်းမဵဝ်းၶႃႈၼႃႇ။ ၶႃႈၽၢၼ်ႇပူၼ်ႉၵႂႃႇလႆႈၶႃႈၼေႃႈ။ လႄႈၶၢဝ်ႇၶူဝ်းၼႆႉၵေႃႈ ငဝ်ႈႁၢၵ်ႈလွင်ႈတၢင်းမၼ်း ပဵၼ်ၸိူင်ႉႁိုဝ်လၢႆလၢႆၼႆ ႁဝ်းၶႃႈမႃးလဝ်ႈလၢတ်ႈၵႂႃႇ မိူဝ်ႈတႄႇမၼ်းလူးၵွၼ်ႇၶႃႈၼေႃႈ။ ၼႂ်းဝၼ်းထီႉ 19 11 လိူၼ် ပီ 2025 ပူၼ်ႉမႃး ပီတႆး 2119 ၼီႈ လိူၼ် 12 လပ်း ဢၼ်ပူၼ်ႉမႃးၼႆႉၶႃႈၼေႃႈ။ ငဝ်ႈႁၢၵ်ႈလွင်ႈတၢင်းမၼ်းတႄႉၵေႃႈ ပဵၼ်တီႈၽူဝ်ၼၢင်းယိင်းၵေႃႉၼႆႉၶႃႈၼေႃႈ။ ၼၢင်းယိင်းၵေႃႉၼႆႉၼႆႉ ၽူဝ်မၼ်းၵဵဝ်ႇၶွင်ႈၵၢၼ်ဢွၼ်ႇလၢႆး ဢၼ်ယွၵ်ႇလႅၼ်ငိုၼ်းၼိူဝ်ဢွၼ်ႇလၢႆး ၵဵဝ်ႇၵပ်းလွင်ႈၵၢၼ်တေႃႇၵၢၼ်လွင်းလႄႈသင် ဢမ်ႇၼၼ်ၵေႃႈ ၵၢၼ်ၵႃႉၶၢႆၵူၼ်းလႄႈသင်ၼႆႉ ၵၢၼ်ၽိတ်းပၵ်းပိူင်ၼၼ်ႉၶႃႈၼေႃႈ။ ႁဵတ်းႁႂ်ႈၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၼႂ်းမိူင်းၵမ်ႇပူးၶျႃးၶဝ်ၼႆႉ ၶႂ်ႈလႆႈတူဝ်မၼ်းၸၢႆးသေလႄႈ ဢွၼ်ၵၼ်တီႉၺွပ်းၼၼ်ႉၶႃႈၼေႃႈ။ ၵူၺ်းၵႃႈဝႃႈ ၶဝ်လႆႈတီႉၺွပ်းဝၼ်းလႂ်တႄႉၵေႃႈ ၶဝ်ဢမ်ႇလႆႈလၢတ်ႈၶႃႈၼေႃႈ။ ဢၼ်ၶဝ်တီႉၺွပ်းသေလႄႈ ဢၢင်ႈမႃးၸွပ်ႇထၢမ်တီႈၼႂ်းလုမ်းၶဝ်သမ်ႉ ၼႂ်းပဵၼ်ၼႂ်းဝၼ်းထီႉ 19 11 လိူၼ် ပီ 2025 ၼႂ်းဝၼ်းလိူၼ် 12 လပ်းၼၼ်ႉၶႃႈၼေႃႈ။ ၶဝ်တေယုၵ်ႉယၢႆႉၶၢႆႉဢဝ်ၵူၼ်းမီးတၢင်းၽိတ်းၼႆႉ မႃးၸွပ်ႇထၢမ်ၼၼ်ႉၶႃႈၼေႃႈ။ လႄႈမိူဝ်ႈၶဝ်တိုၵ်ႉယုၵ်ႉယၢႆႉၶၢႆႉဢဝ်ၼၼ်ႉသမ်ႉ မၼ်းပဵၼ်ၼႂ်းၸႄႈတွၼ်ႈသဝၢႆလဵင်းၼႆႉၶႃႈၼေႃႈ ၼႂ်းမိူင်းၵမ်ႇပူးၶျႃးၼႆႉၶႃႈၼႃႇ။ မိူဝ်ႈၶဝ်တိုၵ်ႉယုၵ်ႉယၢႆႉၶၢႆႉမႃးတၢင်ႇၵႃးသေလႄႈ တိုၵ်ႉလူင်းဝႆႉယူႇၼၼ်ႉ မၼ်းတေမီးၽူႈယိင်းၵေႃႉၼႆႉ ၽူႈယိင်းၵေႃႉၼႆႉၶႃႈၼႃႇ ဢၼ်ၼုင်ႈသိူဝ်ႈသီလမ်လမ်ၼႆႉၶႃႈၼႃႇ ဢၼ်ၼုင်ႈၶူဝ်းလမ်လမ်ၼႆႉ မႃးပႂ်ႉဝႆႉတၢင်းတႂ်ႈၵႃးၼႆႉၶႃႈၼေႃႈ။ ပေႃးဝႃႈၵူၼ်းဢၼ်မီးတၢင်းၽိတ်းၼႆႉ ပႆလူင်းမႃး ပႆလူင်းမႃး မၼ်းၼၢင်းၵေႃႈတူၺ်းဝႆႉၶႃႈၼေႃႈ။ မၼ်းၼၢင်းပႂ်ႉၽူဝ်မၼ်းၼၢင်း ပေႃးဝႃႈၽူဝ်မၼ်းၼၢင်းမႃးၼႆၵေႃႈ မိူၼ်ၶဝ်ႁူႉၵၼ်မူတ်းယဝ်ႉၶႃႈၼႃႇ။ ၽူဝ်မၼ်းၼၢင်းၵေႃႈ မႃးၸူးမၼ်းၼၢင်းၵမ်းလဵဝ်ၶႃႈၼေႃႈ။ မႃးၸူးမၼ်းၼၢင်းၵေႃႈ မၼ်းၼၢင်းၼႆႉ ဢဝ်ၵွင်ႈပွတ်းၼႆႉ ယိုၼ်ႈပၼ်သေလႄႈ ၽူဝ်မၼ်းၼၢင်းၵေႃႈ ယိုဝ်းလွၵ်ႇၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၼႂ်းမိူင်းၵမ်ႇပူးၶျႃးၶဝ် မၢင်ၸိူဝ်းၵေႃႈမူပ်ႇ မၢင်ၸိူဝ်းၵေႃႈလႅၼ်ႈၶႃႈၼေႃႈ။ လႄႈၸဝ်ႈၼႃႈ ပေႃးဝႃႈယိုဝ်းႁဵတ်းၼၼ်ယဝ်ႉၵေႃႈ ၶဝ်ဢွၼ်ၵၼ်လႅၼ်ႈၵႂႃႇ ႁင်းၽႂ်ႁင်းမၼ်းၶႃႈၼေႃႈ။ လႄႈၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ်ၵေႃႈ လမ်းၸွမ်း ၶဝ်ၸႂ်ႉၶၢဝ်းယၢမ်းလၢႆၸူဝ်ႈမူင်း ပိူဝ်ႈၸူဝ်ႈတေၺွပ်းလႆႈ။ ပေႃးဝႃႈၶဝ်ၺွပ်းလႆႈၵေႃႈ ၶဝ်ၺွပ်းလႆႈၼႂ်းၶၢဝ်းယၢမ်းၵၢင်ၶိုၼ်းၼၼ်ႉၶႃႈၼေႃႈ။ ပေႃးၶဝ်ၺွပ်းလႆႈယဝ်ႉၼႆၵေႃႈ ၵူၺ်းၵႃႈဝႃႈ ၶဝ်ၼႆႉသမ်ႉ လၢတ်ႈၵႂၢမ်းလူလၢႆထၢင်ႇလဵၵ်ႉ ၼၢင်းယိင်းၵေႃႉၼႆႉသေဢမ်ႇၵႃး သမ်ႉယိပ်းၼိူဝ်ႉယိပ်းတူဝ်ၼၢင်းယိင်းၵေႃႉၼႆႉ မိူၼ်ၸိူင်ႉၼင်ႇ ၽၢင်ႁၢင်ႈဢၼ်တေလူလၢႆၼၼ်ႉၶႃႈၼေႃႈ ဢၼ်တေလူလၢႆ လႆႈဝႃႈထၢင်ႇလဵၵ်ႉလူလၢႆ ၼၢင်းယိင်းၵေႃႉၼႆႉ တႄႉတႄႉဝႃႈဝႃႈၶႃႈၼေႃႈ။ ဢၼ်ၼႆႉတိုၵ်ႉပဵၼ်ၼႂ်းၵွင်ႈလူးၵွၼ်ႇ ၼႂ်းၵွင်ႈလူးၵွၼ်ႇၼႃႇ ဢမ်ႇၸႂ်ႈၼႂ်းၵွင်ႈ ဢမ်ႇၸႂ်ႈၼႂ်းၵွင်ႈထႆႇၼႆႉ တေမိူၼ်ႁိုဝ်မိူၼ်ႁႃတႄႉ ႁဝ်းၶႃႈၵေႃႈဢမ်ႇႁူႉၶႃႈၼေႃႈ။ ၼၼ်ႉတႄႉ တေပဵၼ်ႁိုဝ် ၶဝ်လၢတ်ႈၵႂၢမ်းလူလၢႆၸိူင်ႉႁိုဝ်လႃႇ ပေႃးၼႆၸိုင် ၵဵဝ်ႇၵပ်းလွင်ႈဝႃႈ ၼၢင်းယိင်းၵေႃႉၼႆႉ ဢၢပ်ႈၶိုၵ်ႉၼႃႇၼေႃႈ ၼူမ်းၵေႃႈယႂ်ႇၼႃႇ ၵၼ်တေႃႇတေႃႇ ပီႈပီႈၼွင်ႉၼွင်ႉတႆးၵေႃႉတႆးသဵဝ်ႇၶဝ်ၵူႈၵေႃႉၶႃႈၼႃႇ ၼူမ်းၵေႃႈယႂ်ႇၼႃႇ ဢၢပ်ႈၶိုၵ်ႉလီၼႃႇ ၼၢင်းယိင်းၵေႃႉၼႆႉ ၶၢဝ်ၵေႃႈၶၢဝ် ၸိူင်ႉၼႆ ဢွၼ်ၵၼ်ၶူဝ် ႁင်းၽႂ်ႁင်းမၼ်းၼၼ်ႉၶႃႈၼႃႇၼေႃႈ ၶူဝ် ႁုၼ်ႉႁုၼ်ႉၶူဝ်ၶူဝ် တေႃႇၵၼ်ၼၼ်ႉၶႃႈၼႃႇၼေႃႈ။ ဢၢပ်ႈမီးတၢင်းသိူဝ်းတႄႉတႄႉဝႃႈလႄႈ လၢတ်ႈၵႂၢမ်းထၢင်ႇလဵၵ်ႉ လႄႈ ဝၢႆးသေ ၶလိပ်ႉဝီႇတီႇဢူဝ်ႇၶူဝ်ၼႆႉ ဢွၵ်ႇၵႂႃႇၵေႃႈ လၢႆလၢႆမိူင်း ဢွၼ်ၵၼ်သႄႉၼႄးသႄႉသွမ်း ၼႂ်းမိူင်းၵမ်ႇပူးၶျႃးၼႆႉဝႃႈ ပဵၼ်ၵူၼ်းထိူၼ်ႇ ၵူၼ်းထိူၼ်ႇ ၵူၼ်းပႃႇ ၵူၼ်းဢမ်ႇမီးပၢႆးႁူႉပၢႆးမေႃ ဢွၼ်ၵၼ်လႃႇ ဢွၼ်ၵၼ်ဝႃႈၼၼ်ႉၶႃႈၼႃႇၼေႃႈ။ ဢမ်ႇၵိုင်ႇတၢင်းပဵၼ်ၸိုင်ႈမိူင်းဢၼ်ၼိုင်ႈၼၼ်ႉၶႃႈၼႃႇၼေႃႈ။ ပၢႆးဝူၼ်ႉၼႆႉ တိုၵ်ႉပႃႇတိုၵ်ႉထိူၼ်ႇယူႇၼၼ်ႉၶႃႈၼႃႇၼေႃႈ။ လႄႈ ႁဵတ်းႁႂ်ႈၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၼႂ်းမိူင်းၵမ်ႇပူးၶျႃး လႄႈ သိုဝ်ႇၶၢဝ်ႇၶဝ် ဢွၵ်ႇမႃးၵႄႈၶႆဝႃႈ ၶဝ်ၵေႃႈယွမ်းႁပ်ႉၶႃႈၼေႃႈ။ ၵူၺ်းၵႃႈဝႃႈ ၶဝ်ဢမ်ႇဝႃႈ ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ်ၽိတ်း ၶဝ်ဝႃႈ ဢၼ်ထၢႆႇဝီႇတီႇဢူဝ်ႇလူင်း လႄႈ ဢၼ်လၢတ်ႈၵႂၢမ်းထၢင်ႇလဵၵ်ႉၼႆႉ ပဵၼ်သိုဝ်ႇၶၢဝ်ႇၵေႃႉၼႆႉၼႆၶႃႈၼေႃႈ။ လႄႈ ပၼ်တၢမ်ႇသိုဝ်ႇၶၢဝ်ႇၵေႃႉၼႆႉ တေဢမ်ႇလႆႈႁဵတ်းၵၢၼ်ၶၢဝ်ႇတေႃႇၸူဝ်ႈဢသၢၵ်ႈၼႆၶႃႈၼေႃႈ။ တေဢမ်ႇလႆႈႁဵတ်းၵၢၼ်သိုဝ်ႇၶၢဝ်ႇၼႆႉ တေႃႇၸူဝ်ႈဢသၢၵ်ႈ တေလိုပ်ႈဢွၵ်ႇၵၢၼ်သိုဝ်ႇၶၢဝ်ႇၼၼ်ႉၶႃႈၼေႃႈ။ လႄႈ တေပၼ်တၢမ်ႇတၢင်းၽိတ်း ၸွမ်းၼင်ႇပၵ်းပိူင်မၢႆမီႈ ၼႂ်းမိူင်းၵမ်ႇပူးၶျႃးမီးၼၼ်ႉၶႃႈၼေႃႈ။ ၶဝ်ဢွၵ်ႇမႃး ပွင်ႇလႅင်းတႄႉၶႃႈၼႃႇ တႄႉဢမ်ႇတႄႉတႄႉၵေႃႈ ဢမ်ႇႁူႉၶႃႈၼေႃႈ။ လႄႈ မိူဝ်ႈဢွၼ်တၢင်း မိူဝ်ႈၸႃႉၸႃႉမၼ်းတႄႉၵေႃႈ မိူဝ်ႈၶလိပ်ႉဝီႇတီႇဢူဝ်ႇၼႆႉ ပႆႇၽႄႈတႄႉတႄႉဝႃႈဝႃႈၶႃႈၼေႃႈ။ ၶဝ်ၵေႃႈဝႃႈ ယွၼ်းတၢင်းႁူမ်ႈမိုဝ်းယႂ်ႇယႂ်ႇၼမ်ၼမ် ၸိူဝ်းဢၼ်လႆႈတၢင်ႇၵႂႃႇၸိူဝ်းၼၼ်ႉၼႆၶႃႈၼေႃႈ။ ႁႂ်ႈၸွႆႈမွတ်ႇပၼ်ဝီႇတီႇဢူဝ်ႇ ဢၼ်လႆႈပဵၼ်ၵႂႃႇၸိူဝ်းၼၼ်ႉ မၼ်းပဵၼ်ဢၼ်ၶဝ်ႈၸႂ်ၽိတ်းၵၼ်ၵူၺ်း မၼ်းဢမ်ႇၸႂ်ႈလွင်ႈတႄႉၼႆ ၵူၺ်းၵႃႈဝႃႈ ဢမ်ႇတၼ်းဢဝ်ၶႃႈၼေႃႈ။ ၶလိပ်ႉဝီႇတီႇဢူဝ်ႇၼႆႉၵေႃႈ ၽႄႈၵႂႃႇ ၵႃႈၸၢၵ်ႈၵႃႈၸၢႆႇ တင်းၼမ်တင်းလၢႆလႄႈ ၶဝ်ၵေႃႈ ဢမ်ႇၸၢင်ႈႁဵတ်းႁိုဝ် ၵူၺ်းၵႃႈဝႃႈ ဢမ်ႇၸၢင်ႈႁဵတ်းႁိုဝ်သေလႄႈၵေႃႈ ၶဝ်သမ်ႉပၢႆဢမ်ႇၼႄတၢင်းၽိတ်း ၸဝ်ႈၼႃႈတီႈၶဝ်ၶႃႈၼေႃႈ။ ၶဝ်သမ်ႉၵႂႃႇၼႄတၢင်းၽိတ်း သိုဝ်ႇၶၢဝ်ႇၵေႃႉၼၼ်ႉၵေႃႉလဵဝ်ၵူၺ်းၼႆ။ ဢၼ်ၼႆႉၵေႃႈ ယူႇတီႈၼႂ်းၽူႈထတ်းသၢင်ၵၢၼ်မိူင်း လၢႆလၢႆမိူင်း လႆႈဢွၵ်ႇမႃးထတ်းသၢင်ဝႃႈ မိူဝ်ႈၽွင်းၶဝ်ၺွပ်းၽူႈယိင်းၼၼ်ႉ ႁဵတ်းသင်ဢမ်ႇၸႂ်ႉၽူႈယိင်းမႃးၺွပ်းဢဝ် ႁဵတ်းသင်ဢမ်ႇၸႂ်ႉၽူႈယိင်းမႃးယိပ်းၼိူဝ်ႉယိပ်းတူဝ် လႄႈ ဢွၼ်ၵၼ်ပႆဢွၼ်ၵၼ်ၵႂႃႇဢဝ်လႃႇ ႁဵတ်းသင်သမ်ႉမႃးၸႂ်ႉၽူႈၸၢႆးၵႂႃႇဢဝ်ၼႆ။ ဢၼ်ၼႆႉၵေႃႈ လႆႈဝႃႈၼႂ်းမိူင်းၵမ်ႇပူးၶျႃးၵေႃႈ လႆႈဝႃႈလိုဝ်းလင်တႄႉတႄႉလႄႈ ၼႂ်းမိူင်းဝႅတ်ႉၼၢမ်းၵေႃႈ ဢွၼ်ၵၼ်လိုဝ်းလင်တႄႉတႄႉလႄႈ ၸဵပ်းၸႂ်တႄႉတႄႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ယူႇတီႈပီႈပီႈၼွင်ႉၼွင်ႉ တႆးၵေႃႉတႆးသဵဝ်ႈၶဝ် ႁၼ်ထိုင်ၸိူင်ႉႁိုဝ်ၼႆၵေႃႈ ယႃႇလိုမ်းၶွမ်းမႅၼ်ႉပၼ်တၢင်းႁၼ်ထိုင်ဝႆႉၶႃႈၼေႃႈ။ လႄႈ ပီႈပီႈၼွင်ႉၼွင်ႉ တႆးၵေႃႉတႆးသဵဝ်ႈၶဝ် မၢင်ၸိူဝ်းတႄႉၵေႃႈ ၵႂႃႇၶွမ်းမႅၼ်ႉဝႆႉတၢင်းတႂ်ႈဝီႇတီႇဢူဝ်ႇၼႆႉ တင်းၼမ်တင်းလၢႆၶႃႈၼေႃႈ။ ဢၼ်တႆးဢၼ်ဢွၵ်ႇၶၢဝ်ႇၼၼ်ႉၶႃႈၼႃႇ ဢၼ်ဢမ်ႇၸႂ်ႈတႆးၼႆၵေႃႈ ပိူၼ်ႈၵေႃႈဢွၼ်ၵႂႃႇဝႃႈ ဢဝ်တၢင်းႁၵ်ႉၼႆႉၵေႃႈ ဢမ်ႇငၢႆႈငၢႆႈၼႆၶႃႈၼေႃႈ။ ဢမ်ႇဝႃႈၵေႃႉႁၵ်ႉၸဝ်ႈၵဝ်ႇ တေၵႂႃႇတူၵ်းၼႂ်းလွၵ်းလႂ် ၵိၼ်ႁိုဝ်တုၵ်ႉၵေႃႈယဝ်ႉ ပေႃးဝႃႈၺႃးႁၵ်ႉတႄႉၼႆၵေႃႈ မိူၼ်ၸိူင်ႉၼင်ႇဝႃႈ ၶဵမ်ပႆၵေႃႈမႆႈႁွမ်း ပီႈပႆၵေႃႈၼွင်ႉၸွမ်းၼႆၼႃႇ ဢမ်ႇဝႃႈတေတုၵ်ႉတေႁၢင်ႈၼႆၵေႃႈ ၶဝ်ၵေႃႈဢွၼ်ၵၼ်ၶွႆၵူၼ်းၸၢႆးၵေႃႉၼၼ်ႉ လႆႈဝႃႈၵၢၼ်လီတႄႉတႄႉဝႃႈဝႃႈၶႃႈၼေႃႈ။ မီးၼၢင်းယိင်းၵေႃႉၼႆႉၵႂႃႇၸွႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ယူႇတီႈၼႂ်းသိုဝ်ႇၶၢဝ်ႇလၢႆလၢႆမိူင်းၵေႃႈလူင်းသေလႄႈ သုၼ်ႇယႂ်ႇမၼ်း ၶွမ်းမႅၼ်ႉဢၼ်ႁၼ်ထိုင်ၼႆႉ ပဵၼ်ဢၼ်ၶၢဝ်ႇလၢတ်ႈမႃးၼႆႉ ၵမ်ႈပႃႈၼမ်ၶႃႈၼေႃႈ။ လႄႈ မီးတၢင်းႁၵ်ႉၸႅတ်ႈၼႆႉ ၵူၼ်းၸၢႆးၵေႃႉၼႆႉ လႆႈဝႃႈၵၢၼ်လီတႄႉတႄႉ လႄႈ ၼၢင်းယိင်းၵေႃႉဢၼ်ႁၵ်ႉမၼ်းၸၢႆးတႄႉၼႆၶႃႈၼေႃႈ။ လႄႈ ယူႇတီႈပီႈပီႈၼွင်ႉၼွင်ႉ တႆးၵေႃႉတႆးသဵဝ်ႈၶဝ် ႁၼ်ထိုင်ၸိူင်ႉၼႆၵေႃႈ ၶွမ်းမႅၼ်ႉပၼ်တၢင်းႁၼ်ထိုင်လႆႈၶႃႈၼေႃႈ။ ဢေႃႈၶႃႈ မႂ်ႇသုင်တင်းသဵင်ႈၶႃႈ။ ၵဵပ်းသိုပ်ႇပိုၼ်ၽႄႈ ၶၢဝ်ႇယွတ်ႈဢိၼ်း။